ၶုမ်ဢၼ်ဢဝ်တူဝ်တၢႆၸဝ်ႈယေႇသုသႂ်ႇဝႆႉၼၼ်ႉ ဢမ်ႇမီးသင် ပဝ်ႇဝႆႉၵူၺ်းဢေႃႈ။ ဝၢႆးသေ 3 ဝၼ်း မၼ်းၸဝ်ႈလႆႈၶၢမ်ႇတၢင်းတၢႆယဝ်ႉၼၼ်ႉ မၼ်းၸဝ်ႈလုၵ်ႉၶိုၼ်ႈလိပ်းဢေႃႈ။ မၼ်းၸဝ်ႈဢသၢၵ်ႈလိပ်းဢေႃႈ။ မၼ်းၸဝ်ႈၶႂ်ႈၶဝ်ႈလႄႈ မီးယူႇလူၺ်ႈၵၼ်တင်း ဢသၢၵ်ႈတၢၼ်းႁဝ်းၶႃႈ ၵူႈၵေႃႉၵူႈၵူၼ်းဢေႃႈ။ ၵဝ်ပဵၼ်တၢင်းလုၵ်ႉၶိုၼ်ႈလိပ်းလႄႈ ဢသၢၵ်ႈဢေႃႈ။ ၵေႃႉယုမ်ႇမၢတ်ႈၵဝ်ၼၼ်ႉ ပိၵ်ႉသမ်ႉတၢႆသေၵေႃႈ တၵ်းလိပ်းတႃႇသေႇဢေႃႈ။ ၸဝ်ႈယေႇသု လုၵ်ႉၵႃႈတၢင်းတၢႆၶိုၼ်ႈလိပ်း မီးမႃး 2000 ပီမိူင်းၸမ်ယဝ်ႉ။ မၼ်းၸဝ်ႈယင်းဢသၢၵ်ႈလိပ်းယူႇလႄႈ ပဵၼ်ၸဝ်ႈဢၼ်တၼ်းၶူဝ်းယႂ်ႇၼႃႇ ဢုပ်ႉပိူင်ႇလေႃးၵႃႉၼႆႉယူႇဢေႃႈ။ တၢင်းဢၼ်လီဢမ်ႇပေႃႇမႃးလႄႈ တၵ်းႁၢႆၵႂႃႇဢေႃႈ။ ၵေႃႉဢၼ်ဢုပ်ႉပိူင်ႇၶဝ် ပိင်ႇၺႃႇသီႇၶဝ် ၵူၼ်းမေႃဢတႃႇတိၵ်ႈပၢၼ်ႇၶဝ် ၵႃႈမီးပေႃႇမႃးလႄႈ ႁၢႆၵႂႃႇဢေႃႈ။ ၵူၺ်းၵႃႈ ယေႇသုယင်းဢသၢၵ်ႈလိပ်းယူႇ ၵူႈဝၼ်းမိူဝ်ႈၼႆႉယူႇဢေႃႈ။ ၵေႃႉဢၼ်မိူၼ်မၼ်းၸဝ်ႈဢမ်ႇမီး။ မၼ်းၸဝ်ႈၵိူတ်ႇလဵင်ႉၸိုင် လီဢၢမ်းလႄႈ မၼ်းၸဝ်ႈၵိူတ်ႇလဵင်ႉမႃးတီႈၼၢင်းယိင်းၸဝ်ႈၵၺႃႇမႃႇရိဢေႃႈ။ ဢသၢၵ်ႈတၢၼ်းၸဝ်ႈလၢၵ်ႇလၢႆးၼႃႇ ပဵၼ်ဢၼ်သုင်မျၢတ်ႈၼႃႇ။ တၢင်းဢၼ်ဢသၢၵ်ႈလိပ်းမၼ်းၸဝ်ႈ ပဵၼ်ဢၼ်မူတ်းၸၢင်ႇၼႃႇ ဢမ်ႇမီးဢပျတ်ႈလႄႈ တၢင်းဢၼ်မၼ်းၸဝ်ႈၼႄပျႃးၼိမိၵ်ႈလၵ်ႉၶၼႃႇၼၼ်ႉ ပဵၼ်ဢၼ်လီဢၢမ်းၼႃႇဢေႃႈ။ ၵႂၢမ်းတြႃးမၼ်းၸဝ်ႈ ပဵၼ်ဢၼ်လၢၵ်ႇလၢႆးလႄႈ ပၼ်တၢင်းႁၵ်ႉမႅတ်ႉတႃႇ တၢင်းဢၼ်ပွႆႇလွတ်ႈဢပျတ်ႈ ဢသၢၵ်ႈတၢၼ်းဢၼ်မႂ်ႇ တီႈၶဝ်ၸိူဝ်းဢၼ်ႁပ်ႉၶၢမ်ႇဢဝ်မၼ်းၸဝ်ႈ ပဵၼ်ၸဝ်ႈၵႄႇၶျွတ်ႈၼၼ်ႉဢေႃႈ။ တြႃးမၼ်းၸဝ်ႈၼၼ်ႉ ပၼ်ဢၵျူဝ်းဢသၢၵ်ႈတၢၼ်းဢၼ်မႂ်ႇ တၢင်းမုင်ႈထႃႈမွင်းထႃႈဢၼ်မႂ်ႇ တၢင်းဢၼ်ဢၢင်ႈဢၢၼ်းဢၼ်မႂ်ႇဢေႃႈ။ တၢင်းဢၼ်မၼ်းၸဝ်ႈတၢႆၵႃႈၼိူဝ်သဝ်မႆႉၵေႃႈ ပဵၼ်ဢၼ်လီဢၢမ်းဢေႃႈ။ ပူၼ်ႉမႃး 2000 ပီမိူင်းၼၼ်ႉ ၽြႃးပဵၼ်ၸဝ်ႈပွႆႇၸႂ်ႉလုၵ်ႈၸဝ်ႈယေႇသုၶရိၸ်ႈ လူင်းမႃးၵႃႈၼႂ်းလေႃးၵႃႉ ႁႂ်ႈလႆႈၵႄႇၶျွတ်ႈဢဝ် ၵူၼ်းဢၼ်မီးဢပျတ်ႈဢေႃႈ။ မၼ်းၸဝ်ႈတၢႆပုၼ်ႈႁဝ်းဢေႃႈ။ တၢင်းဢၼ်မၼ်းၸဝ်ႈလုၵ်ႉၶိုၼ်းလိပ်းၵေႃႈ လၢၵ်ႇလၢႆးဢေႃႈ။ ဝၢႆးသေ 3 ဝၼ်း တၢင်းဢၼ်ဢၢမ်းဢေႃး ပဵၼ်မႃးၼႂ်းသမၢႆးဢေႃႈ။ ယေႇသုလုၵ်ႉၵႃႈတၢင်းတၢႆဢေႃႈ။ တၢင်းၵိူတ်ႇလဵင်ႉ ဢသၢၵ်ႈတၢၼ်းတၢင်းတၢႆ တၢင်းဢၼ်လုၵ်ႉၶိုၼ်းလိပ်းမၼ်းၸဝ်ႈၼၼ်ႉ ႁေႃႇပျႃးလၢတ်ႈၼႄလွင်ႈမၼ်းၸဝ်ႈပဵၼ်လုၵ်ႈၽြႃးပဵၼ်ၸဝ်ႈ ၵႄႇၶျွတ်ႈပုၼ်ႈၵူၼ်းလေႃးၵႃႉတင်းလၢႆ မိူၼ်ၸိူဝ်းၼင်ႇဢၼ်မၼ်းၸဝ်ႈလၢတ်ႈဝႆႉၼၼ်ႉဢေႃႈ။ ယေႇသုၸဝ်ႈၼၼ်ႉ ဢသၢၵ်ႈလိပ်းယူႇမိူဝ်ႈၼႆႉယူႇဢေႃႈ။ မၼ်းၸဝ်ႈၶႂ်ႈၶဝ်ႈမႃးၼႂ်းဢသၢၵ်ႈတၢၼ်းသူ ပွႆႇလွတ်ႈဢပျတ်ႈသူလႄႈ ပၼ်တၼ်းၶူဝ်းပုၼ်ႈဢသၢၵ်ႈတၢၼ်းဢၼ်ပျေႉၸုမ်ႇဢေႃႈ။ ထွမ်ႇဢဝ်ၵႂၢမ်းၸဝ်ႈတႃႉ။ ၶဝ်ၸိူဝ်းယၢပ်ႇၸႂ်လႄႈ ၶူဝ်းၼၵ်းတင်းသဵင်ႈ မႃးတီႈၵဝ်၊ ၵဝ်တၵ်းပၼ်ၶျၢမ်းသႃႇဢေႃႈ။ ၵဝ်ပဵၼ်သဵၼ်ႈတၢင်းဢေႃႈ၊ သမ်ႇမႃႇတြႃးၵေႃႈပဵၼ်ဢေႃႈ၊ ဢသၢၵ်ႈၵေႃႈပဵၼ်ဢေႃႈ။ ပေႃးဢမ်ႇဢိင်ပိုင်ႈၵဝ်ၸိုင် ၽူႈလႂ်သေၵေႃႉသေၵူၼ်း ဢမ်ႇႁွတ်ႈထိုင်ၸဝ်ႈပေႃႈၵဝ်ၼၼ်ႉလႆႈ။ ၵျၢမ်းလိၵ်ႈဝႃႈ ၵူၼ်းတင်းလၢႆမီးဢပျတ်ႈလႄႈ သရေႇလူႉၽၢႆႇၼႃႈၽြႃးပဵၼ်ၸဝ်ႈယဝ်ႉ။ သမ်ႉလၢတ်ႈထႅင်ႈသမ်ႉ ၵႃႈၶၼ်ဢပျတ်ႈၼၼ်ႉ ပဵၼ်တၢင်းတၢႆဢေႃႈ။ သူးၵျေးၸူးၽြႃးပဵၼ်ၸဝ်ႈၼၼ်ႉ ပဵၼ်ထႃႇဝရႃႉဢသၢၵ်ႈ ၼႂ်းၸဝ်ႈယေႇသုဢေႃႈ။ မိူဝ်ႈမၼ်းၸဝ်ႈတၢႆၼၼ်ႉ မၼ်းၸဝ်ႈတႅၼ်းပၼ်ၼီႈဢပျတ်ႈသူဢေႃႈ။ တေႃႈလဵဝ် မၼ်းၸဝ်ႈၶႂ်ႈၶဝ်ႈယူႇၼႂ်းဢသၢၵ်ႈတၢၼ်းသူဢေႃႈ။ တူၺ်းလူး၊ ၵဝ်သုၵ်းၼွၵ်ႈၽၵ်းတူလႄႈ တွႆႇယူႇဢေႃႈ။ ၽႂ်သေဢမ်ႇဝႃႈ ပေႃးငိၼ်းသဵင်ၵဝ်လႄႈ ၽုၺ်ႇပၼ်ၼၼ်ႉ ၵဝ်တေၶဝ်ႈၸူးဢေႃႈ။ ၼင်ႇႁိုဝ်တေႁူႉမႅတ်ႉတႃႇၸဝ်ႈ တၢင်းဢၼ်ပွႆႇလွတ်ႈဢပျတ်ႈၼၼ်ႉ သူလူဝ်ႇႁပ်ႉၶၢမ်ႇဢဝ်မၼ်းၸဝ်ႈ မိူၼ်ၼင်ႇလုၵ်ႈၽြႃးပဵၼ်ၸဝ်ႈ ပဵၼ်ယိတ်ႈပုၵ်ႈၸေႃႇပုၼ်ႈဢပျတ်ႈသူလႄႈ ဢဝ်တၢင်းယုမ်ႇမၢတ်ႈလႄႈ ႁွင်ႉပင်းမၼ်းၸဝ်ႈသေၵမ်း။ ပေႃးသူၸဝ်ႈပႃးၸႂ်ၸိုင် တၢင်းယုမ်ႇမၢတ်ႈလႄႈ သူးတွင်းၸိုင် ၸဝ်ႈယေႇသုၶရိၸ်ႈ တေၶဝ်ႈမႃးၼႂ်းဢသၢၵ်ႈတၢၼ်းသူဢေႃႈ။ ဢွၼ်ၵၼ်သူးတွင်းလူၺ်ႈၵၼ်တင်းၶႃႈသေၵမ်း။ ၸဝ်ႈယေႇသု ၶႃႈလူဝ်ႇၸဝ်ႈဢေႃႈ။ ယိၼ်းလီလွင်ႈၸဝ်ႈၶၢမ်ႇတၢႆပုၼ်ႈဢပျတ်ႈၶႃႈဢေႃႈ။ ၶႃႈၽုၺ်ႇၽၵ်းတူဢသၢၵ်ႈတၢၼ်းသေယဝ်ႉ ႁပ်ႉၶၢမ်ႇဢဝ်ၸဝ်ႈပဵၼ်ၸဝ်ႈၶျွတ်ႈဢေႃႈ။ ဢုပ်ႉပိူင်ႇဢသၢၵ်ႈတၢၼ်းၶႃႈလႄႈ ႁႂ်ႈၶႃႈပဵၼ်မိူၼ်ၼင်ႇ ၸဝ်ႈၶႂ်ႈႁႂ်ႈပဵၼ်သေၵမ်း။ ဢႃႇမဵၼ်ႇ။ ပေႃးၵႂၢမ်းသူးတွင်းၼႆႉ ထုၵ်ႇၸႂ်သူၸဝ်ႈၸိုင် သူးတွင်းတီႈဢၼ်သူၸဝ်ႈမီးၼၼ်ႉသေၵမ်း။ သူးတွင်းၸွမ်းၶႃႈ ပဵၼ်ၶေႃႈ ပဵၼ်ၶေႃႈသေၵမ်း။ ၸဝ်ႈယေႇသု ၶႃႈလူဝ်ႇၸဝ်ႈ။ ယိၼ်းလီလွင်ႈၸဝ်ႈၶၢမ်ႇတၢႆပုၼ်ႈဢပျတ်ႈၶႃႈဢေႃႈ။ ၶႃႈၽုၺ်ႇဢသၢၵ်ႈတၢၼ်းၽၵ်းတူသေယဝ်ႉ ႁပ်ႉၶၢမ်ႇဢဝ်ၸဝ်ႈပဵၼ်ၸဝ်ႈဢၼ်ၵႄႇၶျွတ်ႈၶႃႈဢေႃႈ။ ဢုပ်ႉပိူင်ႇဢသၢၵ်ႈတၢၼ်းၵဝ်ၶႃႈသေၵမ်း။ ႁႂ်ႈၶႃႈမိူၼ်ၼင်ႇၸဝ်ႈၶႂ်ႈႁႂ်ႈပဵၼ်သေၵမ်း။ ဢႃႇမိၼ်ႇ။ တေႃႈလဵဝ် လူၺ်ႈတၢင်းယုမ်ႇမၢတ်ႈလႄႈ ႁဝ်းၶႃႈ သုတ်းတွင်းႁွင်ႉပင်းၸဝ်ႈယေႇသု မႃးၼႂ်းဢသၢၵ်ႈတၢၼ်းယဝ်ႉလႄႈ ႁဝ်းၶႃႈဝၢင်းၸႂ်ၵတိမၼ်းၸဝ်ႈဢေႃႈ။ ႁဝ်းၶႃႈလူဝ်ႇဝၢင်းၸႂ် လွင်ႈဢၼ် ဢပျတ်ႈတင်းသဵင်ႈ ၶၢမ်ႇတၢင်းဢၼ်ပွႆႇလွတ်ႈယဝ်ႉလႄႈ ပဵၼ်လုၵ်ႈၽြႃးၵူၺ်းဢမ်ႇၵႃး လႆႈဢသၢၵ်ႈထႃႇဝရႃႉၼၼ်ႉဢေႃႈ။ ပေႃးႁဝ်းၶႃႈၶႂ်ႈလႆႈဢသၢၵ်ႈတၢၼ်း ဢၼ်ထူၼ်ႈတဵမ်မၢၵ်ႈမီး ဢၼ်ၸဝ်ႈယေႇသုဝႆႉၵတိၼၼ်ႉ ႁဝ်းၶႃႈလူဝ်ႇသုတ်းတွင်းၵူႈဝၼ်းၵူႈၶိုၼ်း ၽတ်းဢၢၼ်ႇၵျၢမ်းလိၵ်ႈသေယဝ်ႉ သေႃႉႁႃတၢင်းဢၼ်ၸဝ်ႈၽြႃးၸမ်ပွင်ပုၼ်ႈႁဝ်းၶႃႈလႄႈ ပွင်ၽေႃႇလူၺ်ႈၵၼ်တင်းၶဝ်ၸိူဝ်းဢၼ်ႁၵ်ႉၸဝ်ႈသေလႄႈ ၸွမ်းမၼ်းၸဝ်ႈၼၼ်ႉသေၵမ်း။ ၵမ်းလိုၼ်းသုတ်း ၶုၵ်းၸႂ်လႆႈ ၵတိၸဝ်ႈဢၼ်လီဢၢမ်းၼႃႇၼၼ်ႉတႃႇသေႇတႃႉ။ ၵဝ်တၵ်းတေဢမ်ႇၸုၼ်ႉပႅတ်ႈမႂ်းဝႆႉၵေႃႉလဵဝ်။ တူၺ်း၊ ၵဝ်တေမီးယူႇလူၺ်ႈမႂ်း တေႃႇထိုင်ၵမ်ႇၽႃႇပေႃးသုတ်းပေႃးသဵင်ႈဢေႃႈ။ ပူၼ်ႉမႃးပီၼမ်ၼႃႇ ပရေႃးၽႅတ်ႈၶဝ်တႅမ်ႈဝႆႉဝႃႈ ၽြႃးပဵၼ်ၸဝ်ႈသူင်ႇမေႇသိယႃႉမႃး ၵႄႇသႄႇၵူၼ်းဢပျတ်ႈလႄႈ ႁႂ်ႈထုၵ်ႇၵၼ်တင်းၽြႃးဢေႃႈ။ ၸဝ်ႈယေႇသု ပဵၼ်ၸဝ်ႈၵႄႇၶျွတ်ႈၸႅတ်ႈမၼ်ႈဢေႃႈ။ ၽြႃးပဵၼ်ၸဝ်ႈဝႆႉၵတိတေပွႆႇၸႂ်ႉမႃးၼၼ်ႉဢေႃႈ။ ပရေႃးၽႅတ်ႈဢီႇသႃႇယႃႉ တႅမ်ႈဝႆႉ ၵၺႃႇလုၵ်ႈယိင်းသၢဝ် တၵ်းၵိူတ်ႇလဵင်ႉလုၵ်ႈၸၢႆးမႃးဢေႃႈ။ လွင်ႈၼၼ်ႉပဵၼ်မႃးတႄႉတႄႉယဝ်ႉ ၵွပ်ႈတၼ်းၶူဝ်းၽြႃးလႄႈ သၢဝ်ၵၺႃႇမႃႇရိ ၵိူတ်ႇလဵင်ႉၸဝ်ႈယေႇသုမႃးဢေႃႈ။ ၼႂ်းၵျၢမ်းလိၵ်ႈဝႃႈ လုၵ်ႈဢွၼ်ႇၼႆႉ ပဵၼ်မေႇသိယႃႉလႄႈ ၽြႃးပဵၼ်ၸဝ်ႈႁွင်ႉဝႃႈ လုၵ်ႈၸဝ်ႈ ဢၼ်ဝႃႈၼၼ်ႉ ပဵၼ်မႃးတႄႉယဝ်ႉဢေႃႈ။ မိူဝ်ႈၵူၼ်းတင်းလၢႆႁၼ်ၸဝ်ႈယေႇသုၼၼ်ႉ ၶဝ်ႁၼ်သၽေႃးၽြႃးပဵၼ်ၸဝ်ႈလႄႈ တၼ်းၶူဝ်းၽြႃးပဵၼ်ၸဝ်ႈဢေႃႈ။ ၸဝ်ႈယေႇသုယႃပၼ်ၵူၼ်းတင်းလၢႆ ပွႆႇလွတ်ႈဢပျတ်ႈၶဝ်ဢေႃႈ။ ပၼ်ၵတိတီႈၶဝ် ႁႂ်ႈလႆႈယူႇၼႂ်းမိူင်းၸဝ်ႈဢေႃႈ။ ၸဝ်ႈယေႇသုၶၢမ်ႇတၢႆပုၼ်ႈၵူၼ်းတင်းသဵင်ႈဢေႃႈ။ ၵူၺ်းၵႃႈ မၼ်းၸဝ်ႈလုၵ်ႉၶိုၼ်းလိပ်းလႄႈ ၼႄပျႃးတၼ်းၶူဝ်းဢၼ်ပႄႉၼႅင်ႇတၢင်းတၢႆၼၼ်ႉဢေႃႈ။ မၼ်းၸဝ်ႈဝႃႈ ၵဝ်မီးဢၶႂၢင်ႉၸုၼ်ႉဢသၢၵ်ႈၵဝ် ဢိၵ်ႇတင်းတၼ်းၶူဝ်းၶိုၼ်းဢဝ်လႆႈဢသၢၵ်ႈၼၼ်ႉဢေႃႈ။ ဢသၢၵ်ႈတၢၼ်းၸဝ်ႈယေႇသုၼႆႉ မိူၼ်ၸဝ်ႈမေႇသိယႃႉ ဢၼ်ပရေႃးၽႅတ်ႈၶဝ်တႅမ်ႈဝႆႉၼၼ်ႉဢေႃႈ။ ၸဝ်ႈယေႇသုပဵၼ်ၼုၵ်ႈၵပၢတ်ႈၸဝ်ႈဢေႃႈ။ ၼႂ်းဢသၢၵ်ႈတၢၼ်းၸဝ်ႈယေႇသုၼႆႉ ႁဝ်းၶႃႈလႆႈႁၼ်ၽြႃးဢေႃႈ။ ၸဝ်ႈယေႇသုဝႃႈ ၵၢင်ႁၢဝ်တင်းလိၼ်မိူင်းႁၢႆလၢႆၵႂႃႇသေၵေႃႈ ၵႂၢမ်းၵဝ်ၼႆႉဢမ်ႇႁၢႆလၢႆ။ မိူဝ်ႈႁူဝ်ပိုင်း ၽြႃးပဵၼ်ၸဝ်ႈၽၢၼ်ႇသၢင်းၵူၼ်းၸၢႆးၵူၼ်းယိင်းလႄႈ မူၼ်ႈပျေႃႇယူႇလူၺ်ႈၵၼ်တင်းၽြႃးပဵၼ်ၸဝ်ႈဢေႃႈ။ ၶဝ်ဢမ်ႇယုမ်ႇမၢတ်ႈ ဢမ်ႇထွမ်ႇၵႂၢမ်းၸဝ်ႈလႄႈ လႆႈၽၢတ်ႇယၢၼ်ၵၼ်တင်းမၼ်းၸဝ်ႈဢေႃႈ။ ၵျၢမ်းလိၵ်ႈဝႃႈ ၵူၼ်းတင်းသဵင်ႈမီးဢပျတ်ႈ၊ ၵွပ်ႈဢပျတ်ႈလႄႈ ႁဝ်းတေလႆႈတၢႆ။ ၵေႃႉမီးဢပျတ်ႈၼႆႉ မၼ်းဢမ်ႇၸၢင်ႈယူႇလူၺ်ႈၽြႃးပဵၼ်ၸဝ်ႈ။ သူးပေႃႈတူဝ်ၼိုင်ႈၼၼ်ႉ တၢင်တူဝ်လုၵ်ႈၸၢႆးဢႃႇပြႃႇႁၢမ်ႇ၊ ၸဝ်ႈယေႇသုတၢႆတၢင်တူဝ်ၸိူဝ်ႉၶိူဝ်းဢႃႇတမ်ႇဢေႃႈ။ ၵေႃႉဢၼ်ယုမ်ႇမၢတ်ႈယေႇသုၼၼ်ႉ မၼ်းၸၢင်ႈၵပ်းသိုပ်ႇၽြႃးပဵၼ်ၸဝ်ႈဢေႃႈ။ ၸဝ်ႈပေႇတရုဝႃႈ ၵေႃႉဢၼ်ယုမ်ႇမၢတ်ႈၸဝ်ႈယေႇသုၼၼ်ႉ ၵွပ်ႈပိူဝ်ႈၼႃႇမမၼ်းၸဝ်ႈလႄႈ လႆႈၶၢမ်ႇပွႆႇလွတ်ႈဢပျတ်ႈယဝ်ႉလႄႈ ပရေႃးၽႅတ်ႈၶဝ်ၵေႃႈ ပဵၼ်သၢၵ်ႈသေႇဢေႃႈ။ ၵေႃႉဢၼ်ၸွမ်းၸဝ်ႈယေႇသုၼၼ်ႉ လွတ်ႈၼႂ်းတၢင်းၸီႇယၢင်ႇတြႃးလႄႈ တေလႆႈထႃႇဝရႃႉဢသၢၵ်ႈဢေႃႈ။ မိူဝ်ႈမၼ်းၸဝ်ႈလုၵ်ႉၶိုၼ်းလိပ်းၼၼ်ႉ မၼ်းလၢတ်ႈတီႈတပႄးမၼ်းၸဝ်ႈ ဢဝ်ၼႃႇမၸိုဝ်ႈသဵင်ၵဝ်သေလႄႈ ႁေႃးမွၵ်ႇလၢတ်ႈလွင်ႈတၢင်းပွႆႇလွတ်ႈဢပျတ်ႈလႄႈ လႆႈၼွင်ႇတႃႉ။ ၸဝ်ႈယေႇသုဝႃႈ မၼ်းၸဝ်ႈတေပွႆႇၸႂ်ႉဝိၺိၺ်ႇမူတ်းၸၢင်ႇၸဝ်ႈလႄႈ ၼင်ႇႁိုဝ်တေႁူႉတြႃးမၢၼ်ႇ ဢိၵ်ႇတင်းလႆႈတၼ်းၶူဝ်းမၼ်းၸဝ်ႈဢေႃႈ။ မႄႈယိင်းဢၼ်ႁဵတ်းမႅၼ်ႈဢပျတ်ႈၼၼ်ႉ လႆႈၼွင်ႇတႃႉလႄႈ မိူဝ်ႈၸွမ်းလင်ၸဝ်ႈယေႇသုၼၼ်ႉ မၼ်းၸဝ်ႈဝႃႈ ဢပျတ်ႈမႂ်းပွႆႇလွတ်ႈယဝ်ႉ၊ ၵွပ်ႈပိူဝ်ႈတၢင်းယုမ်ႇမၢတ်ႈမႂ်းလႄႈ လႆႈတၢင်းၵႄႇၶျွတ်ႈယဝ်ႉ။ ၸဝ်ႈယေႇသုဝႃႈ တၢင်းဢၼ်ႁၵ်ႉၽြႃးပဵၼ်ၸဝ်ႈဢၼ်ၸႅတ်ႈၼၼ်ႉ ပဵၼ်တၢင်းဢၼ်ၽြႃးပဵၼ်ၸဝ်ႈပွႆႇလွတ်ႈဢပျတ်ႈမၼ်းယဝ်ႉ။ ၸဝ်ႈယေႇသုႁွင်ႉၵူၼ်းတင်းလၢႆၸွမ်းလင်မၼ်းဢေႃႈ။ ၵေႃႉဢၼ်လႆႈၼွင်ႇတႃႉၼိူဝ်သဝ်မႆႉၼၼ်ႉ ၸဝ်ႈယေႇသုဝႃႈ ဝၼ်းမိူဝ်ႈၼႆႉ မႂ်းတၵ်းတေလႆႈယူႇလူၺ်ႈၵၼ်တင်းၵဝ် တီႈမိူင်းပႃႇရႃႇတိသုဢေႃႈ။ ၵေႃႉဢၼ်တတ်းၸႂ်တေၸွမ်းလင်ၸဝ်ႈယေႇသုၼၼ်ႉ တေလႆႈဝႃႈၵႂၢမ်းဢၼ်မီးပႃႈတႂ်ႈၼႆႉဢေႃႈ။ ၽြႃးပဵၼ်ၸဝ်ႈ၊ ၸဝ်ႈပဵၼ်ၽြႃးဢၼ်သိုဝ်ႈတေႃႇဢေႃႈ။ ၵွပ်ႈပိူဝ်ႈႁၵ်ႉၶႃႈၶဝ်လႄႈ တၢင်ႇၵျေးၸူးယႂ်ႇတႃႇၶႃႈ။ ၵွပ်ႈပိူဝ်ႈၶႃႈဢမ်ႇၶၢမ်ႇဢဝ်ၵႂၢမ်းၽြႃးပဵၼ်ၸဝ်ႈ ႁဵတ်းပူၼ်ႉႁဵတ်းလိူဝ်လႄႈ ယွၼ်းတွင်းပၢၼ်ႇတီႈၸဝ်ႈႁဝ်းၶႃႈဢေႃႈ။ သူင်ႇၸဝ်ႈယေႇသု ၶၢမ်ႇတၢႆပုၼ်ႈႁဝ်းၶႃႈလႄႈ ၵႄႇၶျွတ်ႈဢဝ်လႄႈ တၢင်ႇၵျေးၸူးယႂ်ႇၼႃႇၶႃႈ။ မိူဝ်ႈလဵဝ် ၶႃႈတေၸွမ်းလင်ၸဝ်ႈယေႇသု၊ ၶႃႈၶႂ်ႈႁပ်ႉၶၢမ်ႇဢဝ်ၸဝ်ႈႁဝ်းပဵၼ်ၸဝ်ႈၵႄႇၶျွတ်ႈဢေႃႈ။ ၵွပ်ႈပိူဝ်ႈပွႆႇလွတ်ႈဢပျတ်ႈၶႃႈလႄႈ တၢင်ႇၵျေးၸူးယႂ်ႇၼႃႇၶႃႈ။ ၵူၺ်းသေဢမ်ႇၵႃး ပိုတ်ႇပၼ်သဵၼ်ႈတၢင်းၶႃႈ ႁႂ်ႈယူႇလူၺ်ႈၵၼ်တင်းၽြႃးပဵၼ်ၸဝ်ႈလႄႈ တၢင်ႇၵျေးၸူးယႂ်ႇၼႃႇၶႃႈ။ ၶႅၼ်းတေႃႈ ပွႆႇၸႂ်ႉဝိၺိၺ်ႇမူတ်းၸၢင်ႇၸဝ်ႈ ဢွၼ်ႁူဝ်ၼႄတၢင်းၶႃႈလႄႈ တေမီးလူၺ်ႈၶႃႈၼၼ်ႉ သူင်ႇသေၵမ်းၶႃႈ။ ၼင်ႇႁိုဝ်ၶႃႈတေပႃးၸႂ်သဵင်ႈသဵင်ႈ ႁၵ်ႉၽြႃးလႄႈ ဢသၢၵ်ႈတၢၼ်းၶႃႈတေလီမႃးၼၼ်ႉ ၸွႆႈၶႃႈသေၵမ်းၶႃႈ။ ႁႂ်ႈၵူၼ်းၵမ်ႇၽႃႇၵႃႈမီး ယွင်ႈယေႃးၼႃႇမၸဝ်ႈႁဝ်းသေၵမ်း။ ဢႃႇမဵၼ်ႇ။ ၸဝ်ႈယေႇသုလၢတ်ႈတီႈၵေႃႉဢၼ်ၸွမ်းလင်မၼ်း၊ သူးၵဝ်ၼႆႉ ငိၼ်းသဵင်ၵဝ်ဢေႃႈ။ ၵဝ်ၵေႃႈႁူႉၶဝ်လႄႈ ၶဝ်ၵေႃႈၸွမ်းလင်ၵဝ်ဢေႃႈ။ ၵေႃႉဢၼ်ၸွမ်းလင်ၸဝ်ႈၼၼ်ႉ ၶဝ်ႁူပ်ႉထူပ်းၵၼ်လႄႈ ၶဝ်လၢတ်ႈလွင်ႈၸဝ်ႈယေႇသု ၶႆႈၸႂ်ၸၢမ်းလိၵ်ႈ ၶတ်းၸႂ်ၵျူဝ်းၸႃး ႁႂ်ႈပဵၼ်ပုင်ႇသၢၵ်ႈသေႇလႄႈ ႁေႃးလၢတ်ႈဢေႃႈ။ ၸဝ်ႈယေႇသုၸွႆႈၶဝ် ၼႄသဵၼ်ႈတၢင်းၶဝ် ၵွပ်ႈပိူဝ်ႈႁႅင်းတၼ်းၶူဝ်းဝိၺိၺ်ႇမူတ်းၸၢင်ႇၸဝ်ႈဢေႃႈ။ တပႄးမၼ်းၸဝ်ႈ မၢတ်ႈတွင်းဝႆႉၶေႃႈၵႂၢမ်းဢၼ်ၸဝ်ႈယေႇသုလၢတ်ႈ မိူဝ်ႈဢမ်ႇပႆႇၶိုၼ်ႈမိူင်းၵၢင်ႁၢဝ်ၼၼ်ႉဢေႃႈ။ မၼ်းၸဝ်ႈမီးတၼ်းၶူဝ်းဢၼ်ၸီႇယၢင်ႇၵႃႈၼိူဝ်မိူင်းၵၢင်ႁၢဝ် ဢိၵ်ႇတင်းၵႃႈၼိူဝ်လိၼ်မိူင်းဢေႃႈ။ ၵဝ်ၵေႃႈတၵ်းမီးယူႇလူၺ်ႈၵၼ်တင်းသူ တႃႇသေႇဢမ်ႇထၢတ်ႇဢေႃႈ။ လေႃးၵႃႉလူင်ၼႆႉ တြႃးဢၼ်သၢၼ်ၶတ်းၵၼ်တင်းလၢႆၼၼ်ႉ ထၢင်ႇသႃးပႃးၸွမ်းၵၼ်မီးဝႆႉယူႇဢေႃႈ။ ဢုပမႃႇ ပေႃးမီးဢၼ်ၶၢဝ်ၵေႃႈမီးဢၼ်လမ်၊ ပေႃးမီးမင်ႇၵလႃႇၵေႃႈမီးဢမင်ႇၵလႃႇ၊ ပေႃးမီးဢၼ်လီၵေႃႈမီးဢၼ်ႁၢႆႉ၊ ပေႃးပဵၼ်ၼႆၸိုင် ၵေႃႈသႄႈဝေႇ၊ ပေႃးမီးသင်ႇၶႃႇယႃႉၵေႃႈ မီးထႃႇဝရႃႉလႄႈ ၽြႃးၼၼ်ႉၸိုင် ၸဝ်ႈဢၼ်ၽၢၼ်ႇသၢင်းၵေႃႈပဵၼ်ဢေႃႈ။ ၽြႃးပဵၼ်ၸဝ်ႈယႂ်ႇမျၢတ်ႈလႄႈ တၼ်းၶူဝ်းၸဝ်ႈယႂ်ႇလိူဝ်ၵူႈၸိူဝ်ႉၵူႈမဵဝ်းဢေႃႈ။ မၼ်းၽၢၼ်ႇသၢင်းၶိူင်ႈပိူင်တင်းသဵင်ႈဢေႃႈ။ ႁဝ်းၶႃႈလီဢၢမ်းၶိူင်ႈပိူင်ၽၢၼ်ႇသၢင်းၼၼ်ႉဢေႃႈ။ ၶိူင်ႈဢၼ်ၽၢၼ်ႇသၢင်းၼၼ်ႉ ၼႄမၼ်းၸဝ်ႈယႂ်ႇမျၢတ်ႈၼႃႇလႄႈ တၼ်းၶူဝ်းယႂ်ႇၼႃႇဢေႃႈ။ ၽြႃးပဵၼ်ၸဝ်ႈၽၢၼ်ႇသၢင်း တူၼ်ႈၵူႈမဵဝ်းမဵဝ်း ဢိၵ်ႇတင်းတူဝ်သတ်းၵူႈမဵဝ်းမဵဝ်းဢေႃႈ။ ဝၢႆးၼၼ်ႉ ၽြႃးပဵၼ်ၸဝ်ႈဢဝ်တင်းမုၼ်လိၼ်လႄႈ ႁဵတ်းပဵၼ်ၵူၼ်းဢေႃႈ။ ယဝ်ႉသမ်ႉ မၼ်းၸဝ်ႈပဝ်ႇၸီႇဝႃႉဢသၢၵ်ႈသႂ်ႇၼႂ်းၶူဝ်းလင်မၼ်းသေယဝ်ႉ ၵူၼ်းၸင်ႇလႆႈဢသၢၵ်ႈလိပ်းမႃးဢေႃႈ။ ၵူၼ်းၸၢႆးၵေႃႉဢွၼ်တၢင်း ၸိုဝ်ႈဢႃႇတမ်ႇဢေႃႈ။ ၽြႃးပဵၼ်ၸဝ်ႈဢဝ်လုၵ်ႇၶီႈၶၢင်ႈဢႃႇတမ်ႇသေလႄႈ ၽၢၼ်ႇသၢင်းႁဵတ်းပဵၼ်မႄႈယိင်း ဢၼ်ပဵၼ်မေးမၼ်း ၸၢင်ႈၵမ်ႉထွၵ်ႈမၼ်းၼၼ်ႉဢေႃႈ။ မႄႈယိင်းၵေႃႉၼၼ်ႉ ပဵၼ်မႄႈယိင်းၵေႃႉဢွၼ်တၢင်းလႄႈ ၸိုဝ်ႈဝႃႈဢေးဝႃႉဢေႃႈ။ ၽြႃးပဵၼ်ၸဝ်ႈၽၢၼ်ႇသၢင်းၵူၼ်းၸၢႆးၵူၼ်းယိင်း ၸွမ်းၼင်ႇႁၢင်ႈၽၢင်မၼ်းၸဝ်ႈ ပုၼ်ႈတၵ်းလႆႈႁဵတ်းၵေႃႉႁဵတ်းသႄႈလူၺ်ႈၵၼ်တင်းမၼ်းၸဝ်ႈဢေႃႈ။ ၶဝ်ၼၼ်ႉယူႇလူၺ်ႈၵၼ်တင်းၽြႃးပဵၼ်ၸဝ်ႈ မူၼ်ႈပျေႃႇယူႇၵႃႈၼႂ်းသူၼ်ဢူးယဵၼ်ႇဢေႇတိၼ်ႇ ဢၼ်ၽြႃးပဵၼ်ၸဝ်ႈမႄးႁႅၼ်းဝႆႉပုၼ်ႈၶဝ်ၼၼ်ႉဢေႃႈ။ ၵႃႈတီႈၼၼ်ႈဢမ်ႇမီးတၢင်းတုၵ်ႉၶတၢင်းတၢႆ။ ၸဝ်ႈၽြႃးဝႃႈ ဢႃႇတမ်ႇ မႂ်းဢမ်ႇလႆႈၵိၼ်မၢၵ်ႇတူၼ်ႈၼၼ်ႉ၊ ပေႃးၵိၼ်တေလႆႈတၢႆ။ ၸႃႇတၢၼ်ႇၸၢမ်းတူၺ်းႁႂ်ႈဢေးဝႃႉၵိၼ်၊ ဢေးဝႃႉၵိၼ်လႄႈ ပၼ်ၽူဝ်မၼ်းၵိၼ်ဢေႃႈ။ ၵွပ်ႈပိူဝ်ႈၶဝ်ယုမ်ႇၵႂၢမ်းၸႃႇတၢၼ်ႇလိူဝ်သေၵႂၢမ်းၽြႃး၊ တၢင်းၵပ်းသိုပ်ႇတင်းၽြႃးလူႉလႅဝ်ၵႂႃႇဢေႃႈ။ ၵွပ်ႈၼႆ ၽြႃးပဵၼ်ၸဝ်ႈႁေႃႈၶဝ်ဢွၵ်ႇတီႈသူၼ်ဢူးယဵၼ်ႇဢေႇတိၼ်ႇဢေႃႈ။ ၵွပ်ႈၶဝ်ဢမ်ႇထွမ်ႇၵႂၢမ်းၽြႃးလႄႈ ၶဝ်လႆႈၶၢမ်ႇတၢင်းတုၵ်ႉၶတၢင်းတၢႆ ထိုင်ၸူဝ်ႈလုၵ်ႈပၢၼ်လၢၼ်ဢေႃႈ။ ၵရုၼႃႇမႅတ်ႉတႃႇၽြႃးယႂ်ႇလႄႈ ၵူၼ်းတင်းၽြႃးတေၵပ်းသိုပ်ႇၵၼ်ၶိုၼ်းၼၼ်ႉ မၼ်းၸဝ်ႈမႄးႁႅၼ်းဝႆႉသဵၼ်ႈတၢင်းဢေႃႈ။ ၵျၢမ်းလိၵ်ႈဝႃႈ ၵူၼ်းၵႃႈမီးဢပျတ်ႈ ႁႂ်ႈလွတ်ႈဢပျတ်ႈလႄႈ ႁႂ်ႈၵပ်းသိုပ်ႇမၼ်းၶိုၼ်း မႄးႁႅၼ်းဝႆႉသဵၼ်ႈတၢင်းဢေႃႈ။ ၵွပ်ႈၼႆ ၽြႃးပဵၼ်ၸဝ်ႈၼႄသဵၼ်ႈတၢင်းပၼ်တီႈဢႃႇပြႃႇႁၢမ်ႇဢေႃႈ။ ဢႃႇပြႃႇႁၢမ်ႇ ယုမ်ႇမၢတ်ႈၵူဝ်ႁႄ ၽြႃးပဵၼ်ၸဝ်ႈဢေႃႈ။ ၽြႃးပဵၼ်ၸဝ်ႈ ဝႆႉၵတိတီႈပၼ် တၢင်းလီဢႃႇပြႃႇႁၢမ်ႇဢေႃႈ။ ၸိူဝ်ႉၶိူဝ်းဢႃႇပြႃႇႁၢမ်ႇ တေၼမ်မိူၼ်မဵတ်ႉသၢႆးသမုတ်ႉတရႃႇ ဢိၵ်ႇတင်းၼမ်မိူၼ်လၢဝ်ၵၢင်ႁၢဝ်ဢေႃႈ။ ၽြႃးပဵၼ်ၸဝ်ႈ မၢတ်ႈဢႃႇပြႃႇႁၢမ်ႇ ပဵၼ်တႆးၵေႃႉလီ လႄႈ ၵူၼ်းသိုဝ်ႈတေႃႇၵေႃႉၼိုင်ႈဢေႃႈ။ ဝၼ်းၼိုင်ႈ ၽြႃးပဵၼ်ၸဝ်ႈ ၸၢမ်းတူၺ်းဢႃႇပြႃႇႁၢမ်ႇ လွင်ႈတၢင်းယုမ်ႇမၢတ်ႈမၼ်း တၢင်းဢၼ်ထွမ်ႇဢဝ်ၵႂၢမ်းၽြႃးပဵၼ်ၸဝ်ႈၼၼ်ႉဢေႃႈ။ ၸဝ်ႈၽြႃးဝႃႈ ဢဝ်လုၵ်ႈၸၢႆးမႂ်း ပုၵ်ႈၸေႃႇၵဝ်တႃႉ။ ဢႃႇပြႃႇႁၢမ်ႇ ယုမ်ႇမၢတ်ႈထွမ်ႇဢဝ်ၵႂၢမ်းၽြႃးပဵၼ်ၸဝ်ႈဢေႃႈ။ မၼ်းမႄးႁႅၼ်းႁႂ်ႈလႆႈဢဝ်လုၵ်ႈၸၢႆးမၼ်း ပုၵ်ႈၸေႃႇဢေႃႈ။ မိူဝ်ႈဢႃႇပြႃႇႁၢမ်ႇ ယုၵ်ႉမိတ်ႈငႃလုၵ်ႈၸၢႆးမၼ်းၼၼ်ႉ ၽြႃးပဵၼ်ၸဝ်ႈဝႃႈ ယႃႇပေတိူဝ်ႉလုၵ်ႈဢွၼ်ႇၼၼ်ႉ၊ ၵဝ်ႁူႉမႂ်းၵူဝ်ႁႄၵဝ်လႄႈ ထွမ်ႇဢဝ်ၵႂၢမ်းၵဝ်ယဝ်ႉ။ ၶိင်ႇၼၼ်ႉ ဢႃႇပြႃႇႁၢမ်ႇ ႁၼ်သူဝ်းပေႃႈတူဝ်ၼိုင်ႈ ၶမ်ဝႆႉၼႂ်းယုမ်း၊ မၼ်းဢဝ်သေလႄႈ ပုၵ်ႈၸေႃႇၽြႃး တၢင်တူဝ်လုၵ်ႈၸၢႆးမၼ်းဢေႃႈ။ မိူၼ်ၸိူဝ်းၼင်ႇ သူဝ်းတၢႆတၢင်တူဝ်လုၵ်ႈၸၢႆးဢႃႇပြႃႇႁၢမ်ႇၼၼ်ႉ ၽြႃးမႄးႁႅၼ်းဝႆႉ ပုၼ်ႈၵူၼ်းတင်းသဵင်ႈ ၵူၼ်းၵေႃႉၼိုင်ႈ တေလႆႈၶၢမ်ႇတၢင်းတၢႆၼၼ်ႉဢေႃႈ။ တၢင်းႁၵ်ႉၽြႃးပဵၼ်ၸဝ်ႈၼႆႉ မိူၼ်ၸိူဝ်းၼင်ႇ ပေႃႈႁၵ်ႉလုၵ်ႈၼၼ်ႉဢေႃႈ။ ပူၼ်ႉမႃး ပီမိူင်းၼမ်ၼႃႇၼၼ်ႉ ၸဝ်ႈၽြႃးပၼ်ဝႆႉ ၼမိၵ်ႈ တီႈပရေႃးၽႅတ်ႈၶဝ်။ ၵူၼ်းဢၼ်ဢမ်ႇမီးဢပျတ်ႈၵေႃႉၼိုင်ႈ တေၶၢမ်ႇတၢႆပုၼ်ႈ ၸိူဝ်ႉၶိူဝ်းဢႃႇတမ်ႇဢေႃႈ။ ၵွပ်ႈပိူဝ်ႈၵူၼ်းဢၼ်ဢမ်ႇမီးဢပျတ်ႈၵေႃႉၼိုင်ႈ ၶၢမ်ႇတၢႆလႄႈ ၵေႃႉယုမ်ႇမၢတ်ႈမၼ်းၸဝ်ႈၼၼ်ႉ လႆႈၵပ်းသိုပ်ႇၵၼ်တင်းၽြႃးပဵၼ်ၸဝ်ႈ လႆႈပဵၼ်ၵူၼ်းႁိူၼ်းၽြႃးပဵၼ်ၸဝ်ႈဢေႃႈ။ ပရေႃးၽႅတ်ႈၶဝ်ႁွင်ႉဝႃႈ မေႇသီႇယႃႉဢေႃႈ။ မၼ်းတေပဵၼ်ၶုၼ်ႁေႃၶမ်းလႄႈ ဢုပ်ႉပိူင်ႇၵူၼ်းတင်းလၢႆ ၼႂ်းၼႃႇမၸိုဝ်ႈသဵင်ၽြႃးပဵၼ်ၸဝ်ႈဢေႃႈ။ ပူၼ်ႉမႃး ပီမိူင်းၼမ်ၼႃႇ ပရေႃးၽႅတ်ႈၶဝ်လၢတ်ႈဝႆႉၼၼ်ႉ မေႇသီႇယႃႉ တၵ်းပေႃႇမႃးလႄႈ တၢင်းႁဵတ်းၸဝ်ႈတၵ်းပဵၼ်မႃးဢေႃႈ။ ပရေႃးၽႅတ်ႈတႃႇဝိတ်ႈဝႃႈ ၽြႃးပဵၼ်ၸဝ်ႈတေႁွင်ႉမေႇသီႇယႃႉ မႂ်းပဵၼ်လုၵ်ႈၸၢႆးၵဝ်ဢေႃႈ။ ပရေႃးၽႅတ်ႈဢီႇသႃႇယႃႉ လၢတ်ႈဝႆႉဝႃႈ မႄႈယိင်းၵၺႃႇၵေႃႉၼိုင်ႈ တေပႃးပတိသၼ်ႇထေႇလႄႈ ၵိူတ်ႇလဵင်ႉလုၵ်ႈၸၢႆးမႃးဢေႃႈ။ လုၵ်ႈၸၢႆးၼၼ်ႉ ႁွင်ႉဝႃႈ ဢေႇမႃႇၼူႇဢေႇလႃႉဢေႃႈ။ ပရေႃးၽႅတ်ႈတႅမ်ႈဝႆႉဝႃႈ ၸဝ်ႈမေႇသီႇယႃႉ တေၵိူတ်ႇလဵင်ႉမႃး တီႈဝဵင်းပႅတ်ႉလႁႅမ်ႇဢေႃႈ။ မၼ်းၸဝ်ႈတေၶီႇလီဢွၼ်ႇသေ ၶဝ်ႈမႃးၼႂ်းဝဵင်းယေႇရုသလႅမ်ႇ မိူၼ်ၶုၼ်ႁေႃၶမ်းၼၼ်ႉဢေႃႈ။ ၵေႃႉဢၼ်မိုတ်ႈၵိူဝ်းမၼ်းၼၼ်ႉ ၽွၵ်ႈသဵတ်ႈၸႃႇၵွပ်ႈငိုၼ်း 30 ၸၢပ်ႇဢေႃႈ။ ပရေႃးၽႅတ်ႈလၢတ်ႈဝႆႉ ၸဝ်ႈမေႇသီႇယႃႉ တၵ်းၸုၼ်ႉဢသၢၵ်ႈမၼ်း ၵူၺ်းၵႃႈ ၽြႃးပဵၼ်ၸဝ်ႈ ႁႂ်ႈမၼ်းလုၵ်ႉၶိုၼ်း ၵႃႈၼႂ်းတၢင်းတၢႆဢေႃႈ။ ပရေႃးၽႅတ်ႈလၢတ်ႈဝႆႉ ၸဝ်ႈမေႇသီႇယႃႉ တေၸွမ်းမႃး မိူၼ်လုၵ်ႈၵူၼ်း ၵူၺ်းၵႃႈ ၽြႃးပဵၼ်ၸဝ်ႈပၼ်မၼ်း ဢႃႇၼႃႇတၼ်းၶူဝ်း ႁႂ်ႈလႆႈဢုပ်ႉပိူင်ႇၵူၼ်းမဵဝ်းတင်းသဵင်ႈဢေႃႈ။ ပူၼ်ႉမႃး 2000 ပီမိူင်းၼၼ်ႉ ၸဝ်ႈယေႇသု ၵိူတ်ႇလဵင်ႉမႃးဢေႃႈ။ ဢသၢၵ်ႈတၢၼ်းမၼ်းၸဝ်ႈၼၼ်ႉ မိူၼ်ၸဝ်ႈမေႇသီႇယႃႉ ဢၼ်ပရေႃးၽႅတ်ႈၶဝ်ႁေႃးဝႆႉၼၼ်ႉဢေႃႈ။ တီႈငဝ်းတူင်ႉၼႆႉ ၼႄၸဝ်ႈယေႇသုပဵၼ်ၽႂ်၊ မၼ်းလၢတ်ႈသင် မၼ်းႁဵတ်းသင် ဢၼ်မီးၼႂ်းၵျၢမ်းလိၵ်ႈၼၼ်ႉဢေႃႈ။ ၼႂ်းငဝ်းတူင်ႉၼႆႉ မႄးသႃႇပဵၼ်ၸဝ်ႈယေႇသုဢေႃႈ။ ၽႂ်ၵေႃႈဢမ်ႇထုၵ်ႇတၼ်းႁဵတ်းၸဝ်ႈယေႇသုသေၵေႃႈ ၼင်ႇႁိုဝ်တေႁူႉလွင်ႈၸဝ်ႈယေႇသုၼၼ်ႉ ပေႃႉငဝ်းတူင်ႉဝႆႉဢေႃႈ။ ၽြႃးပဵၼ်ၸဝ်ႈႁၵ်ႉၵူၼ်းလေႃးၵႃႉလႄႈ ပၼ်လုၵ်ႈသၢဝ် ဢၼ်မီးပႃးလဵဝ်ၵူၺ်း ပုၼ်ႈၶဝ်ၸိူဝ်းဢၼ်ယုမ်ႇမၢတ်ႈမၼ်းၸဝ်ႈၼၼ်ႉ တေဢမ်ႇႁွတ်ႈထိုင်တၢင်းလူႉတၢင်းလႅဝ် တၵ်းတေလႆႈဢသၢၵ်ႈထႃႇဝရႃႉဢေႃႈ။ ၽြႃးပဵၼ်ၸဝ်ႈ ပွႆႇလုၵ်ႈၸဝ်ႈမႃး ႁႂ်ႈၸီႇယၢင်ႇၵူၼ်းဢမ်ႇၸႂ်ႈ ႁႂ်ႈလႆႈတၢင်းၵႄႇၶျွတ်ႈ ၵွပ်ႈပိူဝ်ႈမၼ်းၸဝ်ႈဢေႃႈ။ ဝၼ်းမိူဝ်ႈၼႆႉ တပႄးၸဝ်ႈယေႇသု မီးႁဵင်လၢၼ်ႉပၢႆပၢႆယဝ်ႉ။ ၽိုၼ်လိၵ်ႈၶရိတ်ႉဝၢၼ်ႇၸဝ်ႈသီႇၽိုၼ်ၼၼ်ႉ ပဵၼ်ငဝ်ႈႁၢၵ်ႈတၢင်းယုမ်ႇမၢတ်ႈၶရိတ်ႉယၢၼ်ႇဢေႃႈ။ ၽိုၼ်လိၵ်ႈတၢင်ႇဢၼ်ၼၼ်ႉ လၢတ်ႈလွင်ႈတၢင်ႇၸိူဝ်ႉတၢင်ႇမဵဝ်း ဢၼ်ဢမ်ႇပႃးၼႂ်းၽိုၼ်လိၵ်ႈလုၵႃႇၼၼ်ႉဢေႃႈ။ ဢူဝ်း တေႃႇၽီးလု ၵဝ်တႅမ်ႈၽိုၼ်လိၵ်ႈတီႈမႂ်း ၶပ်ႉၸႅၼ်ႇဝႆႉလီလီ လွင်ႈဢၼ်ပဵၼ်မႃးၼႂ်းၵႄႈၵၢင်ႁဝ်းၼၼ်ႉလႄႈ ႁႂ်ႈပေႃးလႆႈႁူႉလွင်ႈမၢၼ်ႇမႅၼ်ႈၸီးၸွတ်ႇဢေႃႈ။ မိူဝ်ႈဝၼ်းၵေႇသႃႇ ဢဝ်ႉၵုတ်ႉတု ပဵၼ်ၶုၼ်ႁေႃၶမ်းရူဝ်းမႃႉလႄႈ ၶုၼ်ႁေႇရူတ်ႉ ပဵၼ်ၸဝ်ႈၾႃႉမိူင်းယုတႃႉၼၼ်ႉ ၽြႃးပဵၼ်ၸဝ်ႈ ပွႆႇၸႂ်ႉတမၢၼ်ႇၵၢင်ႁၢဝ် ၵႃႇပျေႇလႃႉ ၵႂႃႇၵႃႈတီႈဝဵင်းၼႃႇသရႅတ်ႈ ႁႂ်ႈလႆႈထူပ်းႁၼ်ၼၢင်းယိင်းသၢဝ်ၸႅတ်ႈၸႅတ်ႈ မႃႇရိဢေႃႈ။ မႂ်ႇပီႈၶူဝ်မႃႇရိ၊ မႂ်းလႆႈၼႃႈလႆႈတႃ ၽၢႆႇၼႃႈၽြႃးပဵၼ်ၸဝ်ႈယဝ်ႉ။ မႂ်းတၵ်းပႃးပတိသၼ်ႇထေႇလႄႈ ၵိူတ်ႇလဵင်ႉလုၵ်ႈၸၢႆးဢေႃႈ။ တၵ်းလႆႈႁွင်ႉၸိုဝ်ႈမၼ်း ယေႇသုဢေႃႈ။ တၵ်းပဵၼ်ၸိူင်ႉႁိုဝ်၊ ၶႃႈပဵၼ်သၢဝ်ၸႅတ်ႈဢေႃႈ။ မၼ်းၼၼ်ႉ တေလႆႈႁွင်ႉႁဵၵ်ႈၸိုဝ်ႈ လုၵ်ႈၽြႃးပဵၼ်ၸဝ်ႈ ဢၼ်သုင်မျၢတ်ႈၼႃႇဢေႃႈ။ မိူင်းမၼ်းၸဝ်ႈ တေဢမ်ႇသုတ်းဢမ်ႇသဵင်ႈလႆႈ။ ၵွပ်ႈၼႆ မႃႇရိ ၵႂႃႇၵႃႈတီႈဝဵင်း တီႈဢၼ်ပီႈၼၢင်းမၼ်း ဢေႇလိသပႅတ်ႉ ၵေႃႉဢၼ်ပႃးပတိသၼ်ႇထေႇယူႇၼၼ်ႉဢေႃႈ။ ဢေႇလိသပႅတ်ႉ။ မႃႇရိ၊ ၼွင်ႉယိင်းၵဝ် မႃႇရိ။ ၼႂ်းမႄႈယိင်းတင်းလၢႆ မႂ်းမီးမင်ႇၵလႃႇယဝ်ႉ၊ လုၵ်ႈဢၼ်မႂ်းတၵ်းပႃးၼႆႉၵေႃႈ မီးမင်ႇၵလႃႇယဝ်ႉ။ မိူဝ်ႈဢၼ်ၵဝ်လႆႈယိၼ်းၵႂၢမ်းမႂ်းလၢတ်ႈၸိုင် လုၵ်ႈဢွၼ်ႇဢၼ်မီးၼႂ်းတွင်ႉၵဝ်ၼႆႉ ၸူမ်းသိူဝ်းၸွၵ်းဝႅၼ်ယူႇဢိူဝ်ႈ။ ႁူဝ်ၸႂ်ၶႃႈ ယွင်ႈယေႃးၸဝ်ႈၽြႃးဢေႃႈ။ ဝိၺိၺ်ႇၶႃႈၸဝ်ႈ ၸူမ်းသိူဝ်းၼႂ်းၽြႃးၸဝ်ႈၵႄႇၶျွတ်ႈဢေႃႈ။ ၸႃႉၸဵမ်မိူဝ်ႈလဵဝ် ၵူၼ်းၵူႈသိုပ်ႇ တၵ်းဝႃႈၵဝ်ၼႆႉ မီးမင်ႇၵလႃႇယဝ်ႉ။ သူႁူႉ ၵူၼ်းဝဵင်းၼႃႇသရႅတ်ႈ၊ ၶုၼ်လူင်ၵေႇသႃႇ ဢူဝ်းၵုတ်ႉတု မီးဢမိၵ်ႉ တေလႆႈၵဵပ်းတြႃး ၵူၼ်းဢၼ်ယူႇၵႃႈၼႂ်းမိူင်းၵႃႇလိလႄး ဢိၵ်ႇတင်းမိူင်းယုတႃႇ။ ၵူၼ်းၵူႈၵေႃႉ တေလႆႈပွင်ႇတြႃး ၵႃႈၼႂ်းဝၢၼ်ႈ ၼႂ်းဝဵင်း ပူႇမွၼ်ႇၶဝ်ၼၼ်ႉဢေႃႈ။ မႃႇရိ ၵႂႃႇၵႃႈတီႈဝဵင်းပႅတ်ႉလႄႇႁႅမ်ႇ မိူင်းယုတႃႉ ပုၼ်ႈတေသႂ်ႇၸရၢင်း လူၺ်ႈၵၼ်တင်းယူဝ်းသႅပ်ႈ ဢၼ်မၢႆၵၼ်ဝႆႉၼၼ်ႉဢေႃႈ။ ၵူၺ်းၵႃႈ ၼႂ်းဝဵင်းၼၼ်ႉ ပုၼ်ႈၶဝ်တေလိုဝ်ႈသဝ်းဢမ်ႇမီး၊ ၶဝ်ထူပ်းႁၼ်ၵွၵ်းဝူဝ်းဢၼ်ၼိုင်ႈၵူၺ်း ပုၼ်ႈၶဝ်တေလိုဝ်ႈသဝ်းဢေႃႈ။ ၼႂ်းၶိုၼ်းၼၼ်ႉ မီးၵူၼ်းဢၼ်လဵင်ႉထိင်းသိူဝ်းမူႇၼိုင်ႈ လဵင်ႉထိင်းသိူဝ်းၶဝ် ယူႇၵႃႈၼႂ်းၼွၵ်ႈဝဵင်းဢေႃႈ။ မိူဝ်ႈဢၼ်တမၢၼ်ႇၵၢင်ႁၢဝ် ထႃႇဝရႃႉၽြႃး ပေႃႇမႃးတီႈၶဝ်ၼၼ်ႉ မုၼ်ၽုင်းၸဝ်ႈ ထွင်ႇႁိူဝ်ႈလႅင်းဢေႃႈ။ ဝၼ်းမိူဝ်ႈၼႆႉ ၵႃႈၼႂ်းဝဵင်းတႃႇဝိတ်ႉ ၸဝ်ႈဢၼ်ၵႄႇၶျွတ်ႈဢဝ် လႆႈၵိူတ်ႇလဵင်ႉမႃးယဝ်ႉ။ ၵူၼ်းလဵင်ႉသိူဝ်းၶဝ် ၵႂႃႇၶၢၼ်ၽႂ်း ပုၼ်ႈတေထူပ်းလုၵ်ႈၸဝ်ႈ ၵႃႈၼႂ်းၵွၵ်းဝူဝ်းၵိၼ်ဢေႃႈ။ ၶဝ်ၸိူဝ်းၼၼ်ႉ ပဵၼ်ၵေႃႉဢၼ်ပိုၼ်ၶၢဝ်ႇသတၢင်းသိူဝ်းပျေႃႇ လွင်ႈၸဝ်ႈၵႄႇၶျွတ်ႈၵိူတ်ႇလဵင်ႉၼၼ်ႉ ဢွၼ်တၢင်းသုတ်းပိူၼ်ႈဢေႃႈ။ ထိုင် 8 ဝၼ်း ႁဵင်လုၵ်ႈၸဝ်ႈတေလႆႈၶၢမ်ႇတၢင်းထိူဝ်ႁိမ်း ၶဝ်ႁွင်ႉႁဵၵ်ႈၸိုဝ်ႈယေႇသုလႄႈ မႃႇရိတင်းယူဝ်းသႅပ်ႈ ဢဝ်လုၵ်ႈၸဝ်ႈၵႂႃႇၵႃႈတီႈဝဵင်းယေႇရုသလႅမ်ႇဢေႃႈ။ ၼႂ်းပိၵ်ႉမၢၼ်ႇၼၼ်ႉ မီးၵူၼ်းသိုဝ်ႈတေႃႇၵေႃႉၼိုင်ႈ ဝိၺိၺ်ႇၸဝ်ႈပၼ်ၵတိမၼ်း ပေႃးမၼ်းဢမ်ႇလႆႈႁၼ်ၸဝ်ႈၶရိၸ်ႈၸိုင် မၼ်းဢမ်ႇလႆႈတၢႆ။ ၸိုဝ်ႈမၼ်း သုမွင်ႇဢေႃႈ။ ၸဝ်ႈၽြႃးတီႈၶႃႈ၊ ၵႃႈဢၼ်ႁေႃးလၢတ်ႈဝႆႉၼၼ်ႉ ၸဝ်ႈပၼ်ဢၶႂၢင်ႉ ၶႃႈၸဝ်ႈတၵ်းလႆႈတၢႆၼိမ်ၼိမ်ယူႇဢေႃႈ။ လွင်ႈမၼ်းသမ်ႉ ၶႃႈလႆႈႁၼ်တၢင်းဢၼ်ၵႄႇၶျွတ်ႈယူႇယဝ်ႉ။ လုၵ်ႈဢွၼ်ႇၼႆႉ ပဵၼ်ၵေႃႉဢၼ်ၽြႃးလိူၵ်ႈၵဵပ်းဝႆႉယဝ်ႉ။ ႁႂ်ႈတၢင်းလီမီးတီႈသူၸဝ်ႈတႃႉ။ မိူဝ်ႈဢၼ်ၶဝ်ႁဵတ်းယဝ်ႉ တင်းသဵင်ႈတင်းမူတ်း ၵႃႈဢၼ်ပိင်းၺၢပ်ႈမေႃးသေႇမီးၼၼ်ႉၸိုင် ၶဝ်လုၵ်ႉသေဝဵင်းယေႇရုသလႅမ်ႇ ၶိုၼ်းၵႂႃႇဝဵင်းၼႃႇသရႅတ်ႈဢေႃႈ။ မိူဝ်ႈၸဝ်ႈယေႇသု ဢသၢၵ်ႈလႆႈ 12 ပီၼၼ်ႉ မႃႇရိတင်းယူဝ်းသႅပ်ႈ ၸူဝ်းဢဝ်ယေႇသုၵႂႃႇ ၵႃႈတီႈဝဵင်းယေႇရုသလႅမ်ႇထႅင်ႈဢေႃႈ။ ၵႃႈၼႂ်းပိၵ်ႉမၢၼ်ႇသဝ်ၼၼ်ႉ မၼ်းၸဝ်ႈဢုပ်ႇတိုင်ပၢင်လူၺ်ႈၵၼ်တင်းၵူၼ်းမေႃၵျၢမ်းၶဝ် ၵူၼ်းဢၼ်ပဵၼ်ၵႄႇပဵၼ်ႁူဝ် ၵႃႈၼႂ်းၽႃႇသႃႇတြႃးၶဝ်ဢေႃႈ။ ပဵၼ်ဢူၺ်ၽႂ်ဢႃႈ ဢၼ်တွင်ႈထၢမ်ၵႂၢမ်းၸိူဝ်းၼႆႉ။ မၼ်းပဵၼ်ၵူၼ်းၼႃႇသရႅတ်ႈ၊ ႁဝ်းထၢင်ႇမၼ်းၵိုတ်းဝႆႉသွမ်းႁဝ်း ပွႆႇဢပျတ်ႈမၼ်းသေၵမ်း။ ၶဝ်ၸိူဝ်းလႆႈငိၼ်းၼၼ်ႉ ဢၢမ်းဢေႃးၼႃႇဢေႃႈ။ လုၵ်ႈၸၢႆး ႁဵတ်းသင်လႄႈ ႁဵတ်းၸိူင်ႉၼင်ႇၼႆတီႈႁဝ်း။ ပေႃႈမႂ်းမီးတၢင်းမၢႆၸႂ်ၼႃႇလႄႈ သွၵ်ႈႁႃမႂ်းယဝ်ႉ။ ႁဵတ်းသင်လႄႈ သူသွၵ်ႈႁႃၶႃႈ၊ သူဢမ်ႇႁူႉႁိုဝ် လွင်ႈဢၼ်ၶႃႈတေလႆႈႁဵတ်းၵၢၼ်ပေႃႈၽြႃးပဵၼ်ၸဝ်ႈၼၼ်ႉ။ မၼ်းၸဝ်ႈၶိုၼ်းပွၵ်ႈမႃးဝဵင်းၼႃႇသရႅတ်ႈသေယဝ်ႉ ပိင်ႇၺႃႇၼမ်မႃးလႄႈ လႆႈၼႃႈလႆႈတႃၵႃႈတီႈၽၢႆႇၼႃႈၵူၼ်းၽၢႆႇၼႃႈၽြႃးဢေႃႈ။ မိူဝ်ႈဢၼ်တိပေႇရိ ပဵၼ်ၶုၼ်ႁေႃၶမ်းဢုပ်ႉပိူင်ႇလႆႈ 15 ပီယဝ်ႉၼၼ်ႉ ပုၼ်ႇတိပိလၢတ်ႈ ပဵၼ်ၸဝ်ႈၾႃႉမိူင်းယုတႃႉဢေႃႈ။ ၶုၼ်ႁေႇရူတ်ႈ ပဵၼ်ၸဝ်ႈၾႃႉဢိူင်ႇၵႃႇလိလႄး၊ ဢႃႇၼႃႉ ၵႃႇယႃႇၽႃႉ ပဵၼ်ယိပ်ႈပရေႃးႁဵၵ်ႈလူင်ၼၼ်ႉ ၼူၵ်ႉၵပတ်ႈၸဝ်ႈ ႁွတ်ႈမႃးတီႈယူဝ်းႁၢၼ်ႇလႄႈ မၼ်းၵႂႃႇႁေႃးလၢတ်ႈတြႃးပတိၸမ်ႇ ၼမ်ႉႁွင်ႉယေႃးတၢၼ်ႇပုၼ်ႉ တေၶုၵ်းၸႂ်လႆႈ ၼွင်ႇတႃႉဢပျတ်ႈတူဝ်ၸဝ်ႈၵဝ်ႇဢေႃႈ။ ဝႄႉပိူင်ဢပျတ်ႈမူတ်းတႃႉ၊ ၶၢမ်ႇတၢင်းသူမ်တႃႉ၊ ၸဝ်ႈၽြႃးတေပွႆႇလွတ်ႈဢပျတ်ႈဢေႃႈ။ မိူၼ်ၸိူဝ်ႉၼင်ႇဢၼ်တႅမ်ႈဝႆႉၼႂ်းၵျၢမ်းပေႃႇရေႃးၽႅတ်ႈ ဢီႇသယႃႇၼၼ်ႉ၊ သေၵေႃႉသေၵူၼ်း ႁွင်ႉပဝ်ႇၼႂ်းထိူၼ်ႇဢေႃႈ။ မႄးသဵၼ်ႈတၢင်းပုၼ်ႈမၼ်းၸဝ်ႈၵၼ်တႃႉ။ ၽူႈၸဝ်ႈတေၵႂႃႇမႃးၼၼ်ႉ ႁႂ်ႈသဵၼ်ႈတၢင်းသိုဝ်ႈတႃႉ၊ ထူမ်ပႅတ်ႈၶုၵ်းတင်းလၢႆ ႁႂ်ႈပဵင်းတႃႉ၊ လွႆၵုင်းတင်းသဵင်ႈ ႁႂ်ႈပဵၼ်ဢၼ်ပဵင်းတႃႉ၊ သဵၼ်ႈတၢင်းၵူတ်ႉ မႄးလၢတ်ႈသိုဝ်ႈတႃႉ၊ တီႈၵျၢမ်းၼၼ်ႉ ႁႂ်ႈမၼ်းၶျေႃးတႃႉ။ ၵူၼ်းၵူႈၵေႃႉ တေႁၼ်တၢင်းၵႄႇၶျွတ်ႈၽြႃးဢေႃႈ။ ႁဝ်းတေလႆႈႁဵတ်းႁိုဝ်။ တၵ်းလႆႈႁဵတ်းၸိူင်ႉလၢတ်ႈသေၵမ်း။ သူဢၼ်ပဵၼ်ငူးႁၢႆႉ။ ၸဝ်ႈၶႂ်ႈႁႂ်ႈၶႃႈႁဵတ်းသင်။ လၢတ်ႈလူ တေလႆႈၵႂႃႇတၢင်းလႂ်ၶႃႈ။ ၵေႃႉဢၼ်မီးသိူဝ်ႈသွင်ၽိုၼ် တေလႆႈပၼ်ၽိုၼ်ၼိုင်ႈ တီႈၵေႃႉဢၼ်ဢမ်ႇမီး။ ၵေႃႉမီးတၢင်းၵိၼ် ၽႄမႅင်ႇၵၼ်တႃႉ။ သြႃႇၸဝ်ႈ ႁဝ်းပဵၼ်ၵူၼ်းၵဵပ်းၶွၼ်ႇၼႃႇ တေလႆႈႁဵတ်းႁိုဝ်။ ယႃႇပေၸူႉသိမ်းလိူဝ်သေဢၼ်လူဝ်ႇၼၼ်ႉ။ ႁဝ်းပဵၼ်ႁိုဝ် ႁဝ်းတေလႆႈသင်။ ယႃႇပေႁိမ်ဢဝ်ငိုၼ်းတီႈပိူၼ်ႈတၢင်ႇၵေႃႉ။ ယႃႇပေလၢတ်ႈတၢင်းဢၼ်ဢမ်ႇမၢၼ်ႇဢမ်ႇမႅၼ်ႈ။ ပေႇၸႂ်ၵႃႈဢၼ်လႆႈတႃႉ။ လၢတ်ႈလႄႈ မႂ်းပဵၼ်ၸဝ်ႈၶရိၸ်ႈႁိုဝ်။ ၵဝ်ပၼ်တၢင်းသူမ်ၼႂ်းၼမ်ႉဢေႃႈ။ ၵေႃႉဢၼ်ယႂ်ႇမျၢတ်ႈလိူဝ်သေၵဝ်ၼၼ်ႉ ယင်းမႃးတၢင်းလင်ၵဝ်ဢေႃႈ။ ပုၼ်ႈတေၵႄႈလိတ်ႈသၢႆၶႅပ်းတိၼ်မၼ်းၵေႃႈ ၵဝ်ဢမ်ႇထုၵ်ႇတၢၼ်ႇ။ မၼ်းၸဝ်ႈတေပၼ်တၢင်းၸူမ်ၼႂ်းဝိၺိၺ်ႇဢၼ်မူတ်းသၢင်ႇၸဝ်ႈဢေႃႈ။ ၶဝ်ၸုင်တူဝ်ၸဝ်ႈၵဝ်ႇၸိုင် တၵ်းၸုသိမ်းဢဝ်ၼႂ်းယေးဢေႃႈ။ ၶဝ်လဵပ်ႈၸမ်ႉ တၵ်းဢဝ်ၽႆးဢၼ်ဢမ်ႇမွတ်ႇလႆႈ တုတ်ႇပႅတ်ႈဢေႃႈ။ ၺၢၼ်ႇဢၼ်မူတ်းၸၢင်ႇၸဝ်ႈ လူင်းမႃးၼိူဝ်ယေႇသု မိူၼ်ၼင်ႇပုင်ႇႁၢင်ႈၼူၵ်ႉတူႈလႄႈ သဵင်ပေႃႇမႃးၼိူဝ်ၵၢင်ႁၢဝ်လႄႈ လၢတ်ႈဝႃႈ၊ ၵေႃႉၼႆႉၸမ်ႉ ပဵၼ်လုၵ်ႈၸၢႆးဢၼ်ၵဝ်ႁၵ်ႉ ထုၵ်ႇၸႂ်ႁၵ်ႉပႅင်းဢေႃႈ။ မိူဝ်ႈၸဝ်ႈယေႇသု ၸႃႉႁဵတ်းၵၢၼ်ၼၼ်ႉ မၼ်းမီးဢသၢၵ်ႈ 30 ပီဢေႃႈ။ ဝၢႆးလုၵ်ႉသေႁွင်ႈယေႃးတၢၼ်ႇမႃးၼၼ်ႉ မၼ်းၸဝ်ႈတဵမ်ဝႆႉတင်းဝိၺိၺ်ႇမူတ်းၸၢင်ႇၸဝ်ႈလႄႈ ဝိၺိၺ်ႇၸဝ်ႈသူင်ႇမၼ်းၵႂႃႇၵႃႈၼႂ်းထိူၼ်ႇႁႅင်ႈ လႆႈၶၢမ်ႇတၢင်းၸၢမ်းတူၺ်းဢေႃႈ။ 40 ဝၼ်းတဵမ်တဵမ် မၼ်းၸဝ်ႈဢမ်ႇလႆႈၵိၼ်သင်။ ၸႃႇတၢၼ်ႇလၢတ်ႈတီႈမၼ်းလႄႈဝႃႈ၊ ပေႃးမႂ်းပဵၼ်လုၵ်ႈၽြႃးၸိုင် ႁႂ်ႈမၢၵ်ႇႁိၼ်ၼႆႉ ပဵၼ်ၶဝ်ႈမုၼ်းမႃးသေၵမ်း။ ၵျၢမ်းလိၵ်ႈလၢတ်ႈဝႃႈ၊ ၵူၼ်းတၵ်းလႆႈဢဝ်ၶဝ်ႈမုၼ်းလဵင်ႉသႂ်ႇ ဢမ်ႇၸႂ်ႈလူၺ်ႈၵႂၢမ်းၽြႃးပဵၼ်ၸဝ်ႈဢေႃႈ။ ၸႃႇတၢၼ်ႇသူင်ႇမၼ်းၸဝ်ႈၵႂႃႇတီႈဢၼ်သုင်ၼႃႇလႄႈ ၼႄၶိုင်ႈပိူင်လေႃးၵႃႉတင်းသဵင်ႈဢေႃႈ။ ၵဝ်တေပၼ်တင်းၶူဝ်းတင်းဢၢင်ႈမၢၵ်ႈမီးလီပဵၼ် တင်းသဵင်ႈတင်းလူင်ဢေႃႈ။ ၵဝ်မီးဢၶႂၢင်ႉပုၼ်ႈတၵ်ႉတီႈပၼ် တီႈၵေႃႉဢၼ်ၵဝ်တိုၵ်းၵဵပ်းဢဝ်ၼၼ်ႉဢေႃႈ။ ၵဝ်မီးတင်းသဵင်ႈဢၢပ်ႈဝႆႉၼႂ်းမိုဝ်းမႂ်းယဝ်ႉ ပေႃးမႂ်းၶုပ်းဝႆႈၵဝ်။ ၵျၢမ်းလိၵ်ႈလၢတ်ႈဝႃႈ၊ မႂ်းတၵ်းလႆႈၵူဝ်းၵွႆႇၽြႃးပဵၼ်ၸဝ်ႈ၊ တၵ်းလႆႈႁဵတ်းဝတ်ႉမၼ်းၵူၺ်းဢေႃႈ။ ၸႃႇတၢၼ်ႇသမ်ႉ သူင်ႇမၼ်းၸဝ်ႈၵႂႃႇတီႈပိၵ်ႉမၢၼ်ႇဢၼ်သုင်ၼႃႇၼၼ်ႉဢေႃႈ။ ပေႃးမႂ်းပဵၼ်လုၵ်ႈၽြႃးၸိုင် လႅၼ်ႈတူၵ်းၵႃႈတီႈၼႆႈတႃႉ။ ၵျၢမ်းလိၵ်ႈလၢတ်ႈလႄႈဝႃႈ၊